ထၢတ်ႈၼမ်ႉ မီးလၵ်ႉၶၼႃႇသၽေႃး ၵုမ်းၵမ် ၸိုမ်းၸပ်းပွင်လေႃးၵၼ် မိူၼ်ၸိူင်ႉၼင်ႇ ႁဵတ်းႁႂ်ႈထၢတ်ႈလိၼ် ထၢတ်ႈၾႆး ထၢတ်ႈလူမ်း လႄႈ ထၢတ်ႈဢၼ်တီႈပဵၼ်ယုၵ်ႈၼၼ်ႉ ၸပ်းပွင်ၵၼ်ဝႆႉယူႇၶႃႈဢေႃႈ။ မိူၼ်ၸိူင်ႉၼင်ႇ ၼႂ်းတူဝ်ႁဝ်းၼႆႉ ဢၼ်ပဵၼ်လုပ်ႇ ၵွပ်ႈပိူဝ်ႈမီးထၢတ်ႈၼမ်ႉၵုမ်းၵမ်ဝႆႉ၊ ဢၼ်ပဵၼ်ၼမ်ႉလိူတ်ႈ ၼမ်ႉၼွင် ၼမ်ႉလၢႆး တီႈမၼ်းတႅၵ်ႇယၢႆႈ ၵွပ်ႈပိူဝ်ႈမၼ်းမီးထၢတ်ႈၼမ်ႉၵုမ်းၵမ်ဝႆႉ၊ ဢၼ်ပဵၼ်မၢၵ်ႇႁူမၢၵ်ႇတႃ ၼိူဝ်ႉၼင်ၸိူဝ်းၼႆႉ တီႈမၼ်းပဵၼ်ၵွၼ်ႈပဵၼ်ၵႅၼ်ႇဝႆႉ ၵွပ်ႈပိူဝ်ႈဝႃႈမီးထၢတ်ႈၼမ်ႉၵုမ်းၵမ်ဝႆႉ။ မိူၼ်ၸိူင်ႉၼင်ႇ သဵၼ်ႈၶူၼ်ႁူဝ် လဵပ်ႈတိၼ်လဵပ်ႈမိုဝ်း ၸိူဝ်းၼႆႉ မၼ်းတႅၵ်ႇယၢႆႈၵၼ် ၵွပ်ႈပိူဝ်ႈဝႃႈမၼ်းမီးထၢတ်ႈၼမ်ႉၵုမ်းၵမ်ဝႆႉ။ မိူၼ်ၸိူင်ႉၼင်ႇ တၢင်းၼွၵ်ႈ ဢၼ်ပဵၼ်မၢႆႁိၼ်လိၼ်ၽႃ ဢၼ်ပဵၼ်တူၼ်ႈမႆႉတွၼ်ႈတွၵ်ႇ ဢၼ်ပဵၼ်လဵၵ်း ပဵၼ်ၵွၵ်းၽၢၼ်ႇ ပဵၼ်ၵႅဝ်ႈပဵၼ်ဝၢၼ်ႇ ၸိူဝ်းၼၼ်ႉ မၼ်းၸပ်းမၼ်းပွင်ၵၼ်ဝႆႉ ၵွပ်ႈပိူဝ်ႈဝႃႈမၼ်းမီးလၵ်ႉၶၼႃႇ သၽႃႇဝထၢတ်ႈၼမ်ႉၵုမ်းၵမ်ဝႆႉယူႇၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ဢၼ်ပဵၼ်ယုၵ်ႈတြႃး တင်းမူတ်းတင်းသဵင်ႈ ပိူဝ်ႈမီးထၢတ်ႈၼမ်ႉၵုမ်းၵမ်ဝႆႉ ယုၵ်ႈထၢတ်ႈတင်းမူတ်းတင်းသဵင်ႈၼၼ်ႉၵေႃႈ ဢမ်ႇၸပ်းပွင်ၵၼ်လႆႈၶႃႈ။ တီႈသၽႃႇဝယုၵ်ႈထၢတ်ႈတင်းမူတ်းတင်းသဵင်ႈ ၵုမ်းၵမ်ပဵၼ်ၵွၼ်ႈပဵၼ်ၵႅၼ်ႇဝႆႉလႆႈၼႆႉ ၵွပ်ႈပိူဝ်ႈဝႃႈ မၼ်းမီးထၢတ်ႈၼမ်ႉၵုမ်းၵမ်ဝႆႉယူႇၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ မိူဝ်ႈသတိတြႃးႁဝ်း ပေႃႇပွၵ်ႈပဵၼ်မႃးယူႇၼၼ်ႉ ႁႂ်ႈမၢတ်ႈတွင်းႁူႉဝႆႉဝႃႈ ယုၵ်ႈတြႃးဢၼ်တီႈပေႃႇမႃးတၢင်းတႃ ႁူ ၶူႈၼင် လိၼ်ႉ တူဝ်ႁဝ်းၼၼ်ႉ မၼ်းမီးလၵ်ႉၶၼႃႇသၽႃႇဝထၢတ်ႈၼမ်ႉၵုမ်းၵမ်ဝႆႉယူႇၶႃႈဢေႃႈ။ ပိူဝ်ႈမီးလၵ်ႉၶၼႃႇသၽႃႇဝထၢတ်ႈၼမ်ႉၵုမ်းၵမ်ဝႆႉၼႆၸိုင် ယုၵ်ႈတြႃး ၵူႈၸိူဝ်ႉၸိူဝ်ႉ ၵူႈမဵဝ်းမဵဝ်း ဢမ်ႇပဵၼ်ၵွၼ်ႈပဵၼ်ၵႅၼ်ႇလႆႈၶႃႈဢေႃႈ။